မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇငိၼ်းသဵင် ရေႇတီႇယူဝ်ႇဢွၼ်ႇလၢႆး တႆးလွတ်ႈလႅဝ်းႁဝ်းၶဝ်တင်းသဵင်ႈၼႆၶႃႈၼေႃႈ။ တေႃႈလဵဝ်ၼႆႉၵေႃႈ ထိုင်မႃးၼႂ်းၶၢဝ်းယၢမ်း တွၼ်ႈၶၢဝ်ႇၸုပ်ႈၼိုင်ႈယဝ်ႉၼႆၶႃႈ။ ၼႂ်းတွၼ်ႈၶၢဝ်ႇၸုပ်ႈၼိုင်ႈၼႆႉၼႆတႄႉ ၶႃႈႁဝ်း ႁွမ်ၶိူဝ်းလႅင်း တေမႃးဢဝ်ပုၼ်ႈၽွၼ်းသေ ထိုဝ်ထွင်ပၼ်ၶၢဝ်ႇငၢဝ်းပီႈၼွင်ႉႁဝ်းၶဝ်ၵႂႃႇၼႆၶႃႈဢေႃႈ။ ၸွမ်းၼင်ႇ ရႃႇသီႇဢုတု ၾိင်ႈၾႃႉႁဝ်းၶႃႈ တေႃႈလဵဝ်ၼႆႉၵေႃႈ ယွၼ်ႉပဵၼ်ၶၢဝ်းၾူၼ်ၼႆၶႃႈလႄႈ ၾူၼ်ၵေႃႈတေတူၵ်းၼႆၶႃႈၼေႃႈ။ မၢင်တီႈၵေႃႈ ၾူၼ်တေတူၵ်းႁႅင်းတႄႉၼႆၶႃႈ။ မၢင်တီႈၵေႃႈ တူၵ်းတင်းဝၼ်းတင်းၶိုၼ်း ဢမ်ႇထၢတ်ႇၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ တီႈထုင်ႉမၢဝ်း မိူင်းမၢဝ်း မိူင်းၶႄႇၼႆႉၼႆၵေႃႈ ယွၼ်ႉၾူၼ်လူင်တူၵ်းႁႅင်းၼႃႇသေ ၼမ်ႉလႆလုပ်ႇထူမ်ႈသဵၼ်ႈတၢင်း ၶဝ်ႈထိုင်ၼႂ်းႁိူၼ်းၼႂ်းယေး ထိုင်တီႈမီးၵူၼ်းတူၵ်းၼမ်ႉသေတၢႆၼႆၶႃႈၼေႃႈ။ ၾူၼ်လူင်တူၵ်းဢမ်ႇထၢတ်ႇႁိုင် 3-4 ဝၼ်း ၼမ်ႉပူဝ်ႈၼမ်ႉမၢဝ်းလုပ်ႇလွင်ႈ လူၼ်ႉထူမ်ႈ ၼႂ်းၼမ်ႉၶမ်း မူႇၸေႊ ၸေႊၵဝ်ႇ သူၺ်ႇလီႇ ၸေႊၾၢင် မိူင်းၶွၼ် မိူင်းတိင် ၼႂ်းမိူင်းၶႄႇတင်းၼမ်ၼႆၶႃႈ။ သူၼ်ႁႆႈလွၵ်းၼႃးၵူၼ်းမိူင်းၼႆၵေႃႈ လႆႈလူႉသုမ်းၼမ်ႁူဝ်ႁဵင်ဢေႇၵႃႉမၼ်းၼႆၶႃႈၼေႃႈ။ ၵူၼ်းမိူင်းၼႆၵေႃႈ လႆႈလူႉႁၢႆတၢႆယွၼ်ႉမၼ်းၼႆၶႃႈ။ ၼႂ်းဢိူင်ႇမူႇၸေႊ မိူၼ်ၸိူင်ႉၼင်ႇ ဝၢၼ်ႈတိုင်းလူင် ၼွင်ယၢင်း ၼွင်မူဝ်ႇ ပၢင်ၶမ်း ၸွၼ်ၸူဝ်ႇ လႄႈ ဝၢၼ်ႈဢၼ်မီးႁိမ်းႁွမ်းသၢႆၼမ်ႉပူဝ်ႈၸိူဝ်းၼႆႉၼႆၵေႃႈ ထုၵ်ႇၼမ်ႉပူဝ်ႈလုပ်ႇလွင်ႈသေ တႄႇထူမ်ႈၶိုၼ်ႈမႃးႁႅင်း ၼႂ်းဝၼ်းထီႉ 22 လိူၼ်ၸူႇလၢႆႇ 2014 ယၢမ်းဝၢႆးဝၼ်းၼႆၶႃႈၼေႃႈ။ ဝဵင်းၸေႊၵဝ်ႇ ၸေႊၾၢင် သူၺ်ႇလီႇ မိူင်းတိင် လႄႈ ၸႄႈဝဵင်းၸိူဝ်းဢၼ်မီးႁိမ်းႁွမ်း ၾင်ႇၼမ်ႉမိူင်းၶႄႇၸိူဝ်းၼၼ်ႉၼႆၵေႃႈ ထုၵ်ႇထူမ်ႈၶိုၼ်ႈ ၼႂ်းဝၼ်းလဵဝ်ၵၼ် လိူဝ်ႁႅင်းၼႆၶႃႈ။ ၵူၼ်းဝၢၼ်ႈၵုၼ်ႁႆး ဢၼ်လႆႈၶၢမ်ႇတၢမ်ႇၽေးၼမ်ႉထူမ်ႈၵေႃႉၼိုင်ႈ သိုပ်ႇလၢတ်ႈဝႃႈ မိူဝ်ႈဝႃးတႄႉ ၼမ်ႉမၢဝ်းဢမ်ႇပႆႇၶိုၼ်ႈထိုင် ၼႂ်းသူၼ် ၼႂ်းဝၢၼ်ႈ ၼႂ်းႁိူၼ်းလူးၵွၼ်ႇ။ ၽိူဝ်ႇႁဝ်းၶႃႈတိုၼ်ႇမႃးၵၢင်ၼႂ်ၼႆႉၼႆၵေႃႈ ႁဝ်းၶႃႈလႆႈႁၼ် ၼႂ်းႁိူၼ်းႁဝ်းၶႃႈတႄႉ ထူမ်ႈထိုင်ႁူဝ်ၶဝ်ႇယဝ်ႉၼႆၶႃႈ။ တၢင်းၼွၵ်ႈႁိူၼ်းသမ်ႉ ထိုင်ၶႃလူင် ၸမ်ထိုင်ဢႅဝ်ၸိူဝ်းၼႆႉယဝ်ႉၼႆၶႃႈ။ ၶူဝ်းသူၼ်ႁဝ်းၼႆၵေႃႈ လႆႈလူႉသုမ်းတင်းၼမ် တေဢွၵ်ႇၵႂႃႇႁဵတ်းၵၢၼ်တၢင်းၼွၵ်ႈၼႆၵေႃႈ ဢမ်ႇၸၢင်ႈၵႂႃႇ။ တႃႈႁိူဝ်းၵူႈတႃႈတႃႈၸိူဝ်းၼႆႉၼႆၵေႃႈ လႆႈဢိုတ်းဝႆႉၸူဝ်ႈၶၢဝ်း တေဢွၵ်ႇၵႂႃႇသိုဝ်ႉ ၽၵ်းယိူဝ်ႈၼၢင်းၶဵဝ်တၢင်းၼွၵ်ႈၼႆၵေႃႈ ဢမ်ႇၸၢင်ႈ။ ပေႃးၶဝ်ႈၽၵ်းဢမ်ႇမီးဝႆႉၼႂ်းႁိူၼ်းၼႂ်းယေးၼႆတႄႉ ၵမ်ႈၽွင်ႈ တေယၢပ်ႇၽိုတ်ႇဝႆႉယူႇၼႆၶႃႈၼေႃႈ။ မိူဝ်ႈဝၼ်းထီႉ 22 ၼႆႉ ၼမ်ႉပူဝ်ႈ တႄႇထူမ်ႈၶိုၼ်ႈမႃး ၼႂ်းဢိူင်ႇမူႇၸေႊ လႄႈ ၸႄႈဝဵင်းဢၼ်မီးၼႂ်းမိူင်းၶႄႇၸိူဝ်းၼႆႉ လိူဝ်ႁႅင်း ၵမ်ႈၼမ်ထူမ်ႈ သူၼ်ၼႃး သဵၼ်ႈတၢင်းၵႃးလူင် လႄႈ ထူမ်ႈၶဝ်ႈထိုင်ၼႂ်းႁိူၼ်း ပူၼ်ႉဢႅင်ႈဢႅဝ်ၸိူဝ်းၼႆႉလူးၵွၼ်ႇ။ ၼႂ်းမိူင်းၶႄႇ လႄႈ ၼႂ်းဢိူင်ႇမူႇၸေႊၼႆႉ မီးၵူၼ်းတူၵ်းၼမ်ႉသေတၢႆၵမ်ႈၽွင်ႈ။ ၵူၼ်းၼႂ်းဝဵင်းမူႇၸေႊၵေႃႉၼိုင်ႈလၢတ်ႈဝႃႈ မိူဝ်ႈၵူႈပီပူၼ်ႉမႃးၼၼ်ႉတႄႉ ၼမ်ႉထူမ်ႈတီႈဝၢၼ်ႈပၢင်ၶမ်း လႄႈ ၸွၼ်ၸူဝ်ႇၵူၺ်း။ တၢင်ႇဝၢၼ်ႈဢၼ်မီးႁိမ်းၾင်ႇၼမ်ႉပူဝ်ႈၸိူဝ်းၼႆႉ ဢမ်ႇထူမ်ႈထိုင် ယဝ်ႉၵေႃႈ ဢမ်ႇလွင်ႈႁႅင်းမိူၼ်ပီၼႆႉ။ ပီၼႆႉတႄႉ ၼမ်ႉထူမ်ႈႁႅင်း မၢင်တီႈထိုင်ဢႅင်ႈဢႅဝ် မၢင်တီႈၵေႃႈထိုင်ဢူၵ်း။ တၢင်းၵႃးၸိူဝ်းၼႆႉၵေႃႈ ပဵၼ်ၼမ်ႉၵႂႃႇမူတ်း။ ႁႅင်းၼမ်ႉထူမ်ႈပီၼႆႉ ထိုင်တီႈႁဵတ်းႁႂ်ႈၵူၼ်းတၢႆပဵၼ်လၢႆၵေႃႉလူးၵွၼ်ႇ။ မၢင်ၸိူဝ်းၵေႃႈ ပႆႇႁႃႁၼ်တူဝ်ၵူၼ်းၼႂ်းႁိူၼ်းၶဝ် မၢင်ၸိူဝ်းၵေႃႈ ႁၼ်ယဝ်ႉၼင်ႇၵဝ်ႇ။ ၶူဝ်းသူၼ် ၶူဝ်းႁိူၵ်ႈ လႄႈ တီႈလိၼ်လွၵ်းၼႃးၸိူဝ်းၼႆႉၼႆၵေႃႈ လႆႈထုၵ်ႇၼမ်ႉထူမ်ႈ လူႉသုမ်းၼမ်ႁူဝ်ႁဵင်ဢေႇၵႃႉမၼ်း။ ၽေးၼမ်ႉယႂ်ႇၼမ်ႉလူင်ပွၵ်ႈၼႆႉ လႆႈဝႃႈ ၼႃႇလီႇၵူဝ်ႁႅင်းတႄႉတႄႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၽေးသၽႃႇဝ ၽေးၼမ်ႉထူမ်ႈၼႆၶႃႈၼေႃႈ။ တေႃႈလဵဝ် ႁဝ်းၶႃႈၵေႃႈ ၶိုၼ်းမႃးသိုပ်ႇငိၼ်းထွမ်ႇ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၼႆၶႃႈ။ သိုၵ်းမၢၼ်ႈ တိုၵ်ႉသိုပ်ႇတဵၵ်းတဵင် ပေႉၵိၼ်ၵူၼ်းမိူင်းယူႇၶိူဝ်းၶိူဝ်း။ သိုၵ်းမၢၼ်ႈလၢႆလၢႆတပ်ႉ တဵၵ်းတဵင်ပေႉၵိၼ်ၵူၼ်းမိူင်း ဢဝ်ၶူဝ်းၶွင်လၢႆၵူၼ်းမိူင်း ဢမ်ႇမီးလွင်ႈတၢင်းသင်သေ ႁဵတ်းႁႂ်ႈၵူၼ်းမိူင်းလႆႈထူပ်းတၢင်းယၢပ်ႇၽိုတ်ႇ။ ပေႃးဢမ်ႇပၼ်ဢမ်ႇလႆႈ သင်ၵူၼ်းမိူင်းဢမ်ႇပၼ် သမ်ႉပေႃႉထုပ်ႉၵူၼ်းမိူင်း။ မိူဝ်ႈပူၼ်ႉမႃး ဝၼ်းထီႉ 25 လိူၼ်ၸုၼ်ႇ 2014 ၼၼ်ႉ သိုၵ်းမၢၼ်ႈ ၶလယ 278 မိူင်းသၢတ်ႇ ၽၢႆႇတႂ်ႈၵုမ်းၵမ် ၸၵၶ 14 ၵႂႃႇတဵၵ်းတဵင်ပေႉၵိၼ် ပီႈၼွင်ႉၵူၼ်းမိူင်း ၼႂ်းဝၢၼ်ႈပဵင်းသၢင်း ဢိူင်ႇမႄႈပူးလူင် ၸႄႈဝဵင်းမိူင်းသၢတ်ႇ ဢဝ်ၵႆႇတႃႇသီႇၸွႆႉ ဢမ်ႇပၼ်ၵႃႈမၼ်း။ မိူဝ်ႈဝၼ်းထီႉ 1 လိူၼ်ၸူႇလၢႆႇ 2014 ဢၼ်ပဵၼ်တပ်ႉသိုၵ်းမၢၼ်ႈ ၶမယ 554 ၼၼ်ႉၵေႃႈ လႆႈၵႂႃႇလၵ်ႉၵိၼ်ၵႆႇၵူၼ်းဝၢၼ်ႈ ဝၢၼ်ႈတႃႈပူးထႅင်ႈ။ ၼွၵ်ႈသေၼၼ်ႉၵေႃႈ မိူဝ်ႈပူၼ်ႉမႃး ဝၼ်းထီႉ 9 လိူၼ်ၸူႇလၢႆႇ 2014 ၼၼ်ႉ ဢၼ်ပဵၼ်သိုၵ်းမၢၼ်ႈ ၶမယ 333 မိူင်းသၢတ်ႇ ၽၢႆႇတႂ်ႈၵုမ်းၵမ် ၸၵၶ 14 လုၵ်ႉဝၢၼ်ႈတူင်ႈၵႂႃႇ ဝၢၼ်ႈပဵင်းသၢင်း ဢိူင်ႇမႄႈပူးလူင် ၸႄႈဝဵင်းမိူင်းသၢတ်ႇ ၶဝ်ႈၼႂ်းဝၢၼ်ႈ ၶိုၼ်ႈႁိူၼ်းၵူၼ်းမိူင်း ဢမ်ႇထွတ်ႇၶႅပ်းတိၼ်သေ ၶိုၼ်ႈမိူဝ်းၼိူဝ်ႁိူၼ်းၵူၼ်းမိူင်းၵႂႃႇ ဢမ်ႇမီးလွင်ႈတၢင်းသင်သေ ဢဝ်ၵွင်ႈငႃႇၵူၼ်းမိူင်း။ ၵဵဝ်ႇၵပ်းလွင်ႈၼႆႉၵေႃႈ ၵူၼ်းမိူင်းၵေႃႉၼိုင်ႈလၢတ်ႈၵႂႃႇဝႃႈ ပေႃးသိုၵ်းမၢၼ်ႈတေမႃးတဵၵ်းတဵင်ၸိူင်ႉၼႆယူႇတိၵ်းတိၵ်းတႄႉ ၵူၼ်းမိူင်းလႆႈၵူဝ်လႆႈႁႄ ဢမ်ႇပဵၼ်ယူႇသဝ်းလီလီ ဝႃႈၸိူင်ႉၼင်ႇၼႆ။ သိုၵ်းမၢၼ်ႈၸိူဝ်းၼႆႉ ဝၢႆးသေၶိုၼ်ႈႁိူၼ်းၵူၼ်းမိူင်း ဢဝ်ၵွင်ႈငႃႇၵူၼ်းမိူင်းယဝ်ႉၼၼ်ႉ ၶိုၼ်းၵႂႃႇလၵ်ႉဢဝ်သၢတ်ႇ တီႈၵျွင်းမုၼ်ၸဝ်ႈ ဝၢၼ်ႈပဵင်းသၢင်း ၸႄႈဝဵင်းမိူင်းသၢတ်ႇထႅင်ႈ။ မိူဝ်ႈဝၼ်းထီႉ 11 လိူၼ်ၸူႇလၢႆႇ 2014 ၼၼ်ႉၵေႃႈ ဢၼ်ပဵၼ်သိုၵ်းမၢၼ်ႈ ၶလယ 554 ၼၼ်ႉၵေႃႈ ၵႂႃႇဢထမ်ႇမတဵၵ်းတဵင် ၶၢၼ်းမႆႈၵူၼ်းမိူင်း တီႈၸႄႈဝဵင်းမိူင်းသၢတ်ႇ တႃႇ 65 လႅမ်ႈ။ ဝၢၼ်ႈဢၼ်လႆႈသၢင်ႈပၼ်မႆႉပူၵ်ႇၼၼ်ႉ ၼိုင်ႈ ဝၢၼ်ႈၵုၼ်ၵွၵ်ႇ 10 လႅမ်ႈ၊ သွင် ဝၢၼ်ႈပဵင်းသၢင်း 10 လႅမ်ႈ၊ သၢမ် ဝၢၼ်ႈၵဵင်းႁိၼ် ပႅတ်ႇလႅမ်ႈ၊ သီႇ ဝၢၼ်ႈၸွမ်တွင်း ပႅတ်ႇလႅမ်ႈ၊ ႁႃႈ ဝၢၼ်ႈလွၼ်ၵႅဝ်ႈ ပႅတ်ႇလႅမ်ႈ၊ ႁူၵ်း ဝဵင်းၵဝ်ႇ ပႅတ်ႇလႅမ်ႈ၊ ၸဵတ်း ဝဵင်းႁွင်ႇ ႁႃႈလႅမ်ႈ၊ ပႅတ်ႇ ဝဵင်းမႂ်ႇ ပႅတ်ႇလႅမ်ႈ။ လႆႈၵႂႃႇသၢင်ႈပၼ်ၶဝ် ၵူႈဝၢၼ်ႈဝၢၼ်ႈ ဢမ်ႇႁူႉဝႃႈ ၶဝ်တေဢဝ်ၵႂႃႇႁဵတ်းသင်ၼႆယဝ်ႉ။ မိူဝ်ႈပူၼ်ႉမႃး ဝၼ်းထီႉ 15 လိူၼ်ၸူႇလၢႆႇ 2014 သိုၵ်းမၢၼ်ႈ ၶမယ 333 မိူင်းသၢတ်ႇ ၽၢႆႇတႂ်ႈၵုမ်းၵမ် ၸၵၶ 14 လုၵ်ႉဝၢၼ်ႈတူင်ႈၵႂႃႇ ဝၢၼ်ႈပဵင်းသၢင်း ဢိူင်ႇမႄႈပူးလူင် ၸႄႈဝဵင်းမိူင်းသၢတ်ႇ ၵႂႃႇတဵၵ်းတဵင် ႁႂ်ႈၵူၼ်းမိူင်း ၵႂႃႇသူင်ႇတၢင်းပၼ် ယဝ်ႉၵေႃႈ ဢထမ်ႇမယွၼ်းၵိၼ်ၵႆႇၵူၼ်းဝၢၼ်ႈထႅင်ႈ။ ၼွၵ်ႈသေၼၼ်ႉၵေႃႈ မိူဝ်ႈပူၼ်ႉမႃး ဝၼ်းထီႉ 16 လိူၼ်ၸူႇလၢႆႇ 2014 ၼၼ်ႉ ဢၼ်ပဵၼ်သိုၵ်းမၢၼ်ႈ ၶမယ 707 ၶမယ 516 ၼမ်ႉၸၢင် လႄႈ ၶလယ 73 တွင်ႇငူဝ်ႇ ႁူမ်ႈၵၼ်ႁူၵ်းၵေႃႉသေ ၵႂႃႇတဵၵ်းၶၢႆပၼ် ၶႅပ်းႁၢင်ႈၽလႃး ၶႅပ်းႁၢင်ႈၵွင်းမူးသျူၺ်ႇတၵုင်ႇ ပၼ်ၵူၼ်းမိူင်း တီႈဝၢၼ်ႈႁူဝ်ၼႃး ဝၢၼ်ႈလၢႆးၶႃႈ ဢိူင်ႇပဵင်းၸႂ် ၸႄႈဝဵင်းၼမ်ႉၸၢင် ၼႆယဝ်ႉ။ သိုၵ်းမၢၼ်ႈၸိူဝ်းၼႆႉ ၵႂႃႇတဵၵ်းတဵင် ၶၢႆပၼ် ၶႅပ်းႁၢင်ႈၽလႃး ၶႅပ်းႁၢင်ႈၵွင်းမူးသျူၺ်ႇတၵုင်ႇ ပၼ်ၵူၼ်းမိူင်း ၼိုင်ႈၶႅပ်းလႂ် 2000 ပျႃး။ ပေႃးဢမ်ႇသိုဝ်ႉဢမ်ႇလႆႈ ပေႃးဢမ်ႇမီးငိုၼ်းၼႆၵေႃႈ တေလႆႈၵႂႃႇၵူႈပိူၼ်ႈမႃးသိုဝ်ႉ ဢမ်ႇသိုဝ်ႉဢမ်ႇလႆႈ ဝႃႈၸိူင်ႉၼင်ႇၼႆ။ ၶႅပ်းႁၢင်ႈဢၼ်ၶဝ်မႃးတဵၵ်းၶၢႆ ႁႂ်ႈၵူၼ်းမိူင်းသိုဝ်ႉၼၼ်ႉ ငိုၼ်းတင်းမူတ်း ၶဝ်တေလႆႈယူႇ 1,600,000 ပျႃး ၼႆယဝ်ႉ။ သိုၵ်းမၢၼ်ႈႁူၵ်းၵေႃႉၼႆႉ ႁူဝ်သိုၵ်းလူင် တဵင်းၸီး မၢႆတူဝ် 973729 ပဵၼ်ၵေႃႉဢွၼ်ႁူဝ်ၶဝ်။ ၼႂ်းၵူၼ်းၸွမ်းမၼ်းၵႂႃႇၼၼ်ႉတႄႉပဵၼ် ၼိုင်ႈ ဢွင်ႇၸေႃႇၸူဝ်း မၢႆတူဝ် 973720 ယူႇၼႂ်းတပ်ႉ ၶမယ 516 ၼမ်ႉၸၢင်။ သွင် ႁူဝ်ႁၢၼ် ၸူဝ်းမိၼ်ႉဢူး မၢႆတူဝ် 47554 ယူႇၼႂ်းတပ်ႉ ၶလယ 73 တွင်ႇငူဝ်ႇ။ သၢမ် ၸေႃႇၼႅင်ႇဢူး ယူႇလႅင်ႇတႃႇယႃႇ ၸႄႈဝဵင်းတႃႈၵုင်ႈ။ သီႇ ဝိၼ်းၸေႃႇလၢတ်ႈ။ ႁႃႈ ဝိၼ်းၸေႃႇ ၶဝ်ၸိူဝ်းၼႆႉ ၼႆယဝ်ႉ။ သိုၵ်းမၢၼ်ႈႁူၵ်းၵေႃႉၸိူဝ်းၼႆႉ လုၵ်ႉမိူင်းမၢၼ်ႈ ပွတ်းတႂ်ႈမႃး ဢဝ်ၶႅပ်းႁၢင်ႈမႃးၶၢႆ ၼႆယဝ်ႉ။ ဢေႃႈၶႃႈ ၶၢဝ်ႇငၢဝ်းႁဝ်းၶႃႈ ၼႂ်းတွၼ်ႈၶၢဝ်ႇၸုပ်ႈၼိုင်ႈၼႆႉၼႆၵေႃႈ သုတ်းယဝ်ႉၵႂႃႇတီႈၼႆႈယဝ်ႉၼႆၶႃႈၼေႃႈ။ ၸင်ႇၵွႆႈမႃးႁူပ်ႉထူပ်းၸွမ်းၶႃႈႁဝ်းထႅင်ႈ ၼႂ်းတွၼ်ႈၶၢဝ်ႇၸုပ်ႈသွင်ၼႆၶႃႈ။ မႂ်ႇသုင်ၶႃႈ။ ၵွပ်ႈဢမ်ႇၶႂ်ႈၶၢၼ် တီႈပိူၼ်ႈတၢင်ႇၸၢတ်ႈ ၶဝ်ႈမႃးပူၼ်ႉပႅၼ် လႅၼ်လိၼ်မိူင်းႁဝ်း။ ၵွပ်ႈဢမ်ႇၶႂ်ႈယူႇ တီႈတႂ်ႈၽႃႇတိၼ် သိုၵ်းပိူၼ်ႈတဵၵ်းတဵင် ပဵၼ်မိူၼ်ၶႃလိပ်း။ ၵွပ်ႈဢမ်ႇၶႂ်ႈၶၢမ်ႇ တီႈပိူၼ်ႈသိုၵ်း